ၼႂ်းဝီႇတီႇဢူဝ်ႇတူဝ်ၼႆႉၶႃႈၼေႃႈ တေမႃးသွၼ်ပၼ်လိၵ်ႈတႆးၶႃႈ။ မိူဝ်ႈလဵဝ်သွၼ်ထိုင်တူဝ်ၽႅတ်ႉသဵင်ၶၢတ်ႇ ၵၢၼ်သွၼ်မႆႉဢဵတ်ႇၼႆႉၶႃႈၼေႃႈ။ သိုပ်ႇဢဝ်တီႈၶေႃႈ 6 ၵႂႃႇၶႃႈ။ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းၽႄႇပၼ်ၵူႈၵမ်းသွင်ၵမ်းၶႃႈၼေႃႈ။ သိုပ်ႇဢဝ်တီႈၶေႃႈ 6 ၶႃႈ။ ၺႃး ဢေတၢမ် တႃၽႅတ်ႈ ငဵတ်၊ ၺႃး ဢေတၢမ် တႃၽႅတ်ႈ ယၵ်း ငဵတ်ႇ၊ ၺႃး ဢေတၢမ် တႃၽႅတ်ႈ ၸမ်ႈ ငဵတ်ႈ၊ ၺႃး ဢေတၢမ် တႃၽႅတ်ႈ ၸမ်ႈၼႃႈ ငဵတ်း၊ ၺႃး ဢေတၢမ် တႃၽႅတ်ႈ ၸမ်ႈတႂ်ႈ ငဵတ်ႉ၊ ၺႃး ဢေတၢမ် တႃၽႅတ်ႈ ယၵ်းၶိုၼ်ႈ ငဵတ်ႊ။ ငဵတ် ငဵတ်ႇ ငဵတ်ႈ ငဵတ်း ငဵတ်ႉ ငဵတ်ႊ။ ၶေႃႈ 7 တႃ ဢေတၢမ် တႃၽႅတ်ႈ တဵတ်၊ တႃ ဢေတၢမ် တႃၽႅတ်ႈ ယၵ်း တဵတ်ႇ၊ တႃ ဢေတၢမ် တႃၽႅတ်ႈ ယၵ်းၸမ်ႈ တဵတ်ႈ၊ တႃ ဢေတၢမ် တႃၽႅတ်ႈ ၸမ်ႈၼႃႈ တဵတ်း၊ တႃ ဢေတၢမ် တႃၽႅတ်ႈ ၸမ်ႈတႂ်ႈ တဵတ်ႉ၊ တႃ ဢေတၢမ် တႃၽႅတ်ႈ ယၵ်းၶိုၼ်ႈ တဵတ်ႊ။ တဵတ် တဵတ်ႇ တဵတ်ႈ တဵတ်း တဵတ်ႉ တဵတ်ႊ။ ၶေႃႈ 8 ထႃး ဢေတၢမ် တႃၽႅတ်ႈ ထဵတ်၊ ထႃး ဢေတၢမ် တႃၽႅတ်ႈ ယၵ်း ထဵတ်ႇ၊ ထႃး ဢေတၢမ် တႃၽႅတ်ႈ ၸမ်ႈ ထဵတ်ႈ၊ ထႃး ဢေတၢမ် တႃၽႅတ်ႈ ၸမ်ႈၼႃႈ ထဵတ်း၊ ထႃး ဢေတၢမ် တႃၽႅတ်ႈ ၸမ်ႈတႂ်ႈ ထဵတ်ႉ၊ ထႃး ဢေတၢမ် တႃၽႅတ်ႈ ယၵ်းၶိုၼ်ႈ ထဵတ်ႊ။ ထဵတ် ထဵတ်ႇ ထဵတ်ႈ ထဵတ်း ထဵတ်ႉ ထဵတ်ႊ။ ၶေႃႈ 9 ၼႃး ဢေတၢမ် တႃၽႅတ်ႈ ၼဵတ်၊ ၼႃး ဢေတၢမ် တႃၽႅတ်ႈ ယၵ်း ၼဵတ်ႇ၊ ၼႃး ဢေတၢမ် တႃၽႅတ်ႈ ၸမ်ႈ ၼဵတ်ႈ၊ ၼႃး ဢေတၢမ် တႃၽႅတ်ႈ ၸမ်ႈၼႃႈ ၼဵတ်း၊ ၼႃး ဢေတၢမ် တႃၽႅတ်ႈ ၸမ်ႈတႂ်ႈ ၼဵတ်ႉ၊ ၼႃး ဢေတၢမ် တႃၽႅတ်ႈ ယၵ်းၶိုၼ်ႈ ၼဵတ်ႊ။ ၼဵတ် ၼဵတ်ႇ ၼဵတ်ႈ ၼဵတ်း ၼဵတ်ႉ ၼဵတ်ႊ။ ၶေႃႈ 8 ပႃး ဢေတၢမ် တႃၽႅတ်ႈ ပဵတ်၊ ပႃး ဢေတၢမ် တႃၽႅတ်ႈ ယၵ်း ပဵတ်ႇ၊ ပႃး ဢေတၢမ် တႃၽႅတ်ႈ ယၵ်းၸမ်ႈ ပဵတ်ႈ၊ ပႃး ဢေတၢမ် တႃၽႅတ်ႈ ၸမ်ႈၼႃႈ ပဵတ်း၊ ပႃး ဢေတၢမ် တႃၽႅတ်ႈ ၸမ်ႈတႂ်ႈ ပဵတ်ႉ၊ ပႃး ဢေတၢမ် တႃၽႅတ်ႈ ယၵ်းၶိုၼ်ႈ ပဵတ်ႊ။ ပဵတ် ပဵတ်ႇ ပဵတ်ႈ ပဵတ်း ပဵတ်ႉ ပဵတ်ႊ။ ၶေႃႈ 6 ငဵတ် ငဵတ်ႇ ငဵတ်ႈ ငဵတ်း ငဵတ်ႉ ငဵတ်ႊ။ ၶေႃႈ 7 တဵတ် တဵတ်ႇ တဵတ်ႈ တဵတ်း တဵတ်ႉ တဵတ်ႊ။ ၶေႃႈ 8 ထဵတ် ထဵတ်ႇ ထဵတ်ႈ ထဵတ်း ထဵတ်ႉ ထဵတ်ႊ။ ၶေႃႈ 9 ၼဵတ် ၼဵတ်ႇ ၼဵတ်ႈ ၼဵတ်း ၼဵတ်ႉ ၼဵတ်ႊ။ ၶေႃႈ 8 ပဵတ် ပဵတ်ႇ ပဵတ်ႈ ပဵတ်း ပဵတ်ႉ ပဵတ်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းၽႄႇပၼ်ၵူႈၵမ်းသွင်ၵမ်းၶႃႈၼေႃႈ။ ၵူတ်းလၢႆႉ ၵူတ်းသျႄးၶႃႈ။ သူးတွင်းႁႂ်ႈယူႇလီၵိၼ်မၢၼ်ႇ မီးငိုၼ်းမီးၶမ်းၵၼ် ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ တဵၵ်းၵွင်ႈ တေႁၼ်သၢမ်ၵေႃႉၶႃႈၼေႃႈ။ တဵၵ်းသျႄးသၢမ်ၵေႃႉၶႃႈၼေႃႈ။ တေႁၼ် 30 ၵေႃႉၶႃႈ။ ယဝ်ႉၵေႃႈ သူးတွင်းႁႂ်ႈယူႇလီၵိၼ်မၢၼ်ႇ မီးငိုၼ်းမီးၶမ်း ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ၵေႃႉဢၼ်ၵူတ်းလၢႆႉ ၵူတ်းသျႄးၼၼ်ႉၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ၵူႈဝၢၼ်ႈၵူႈမိူင်းၶႃႈ။ သွၼ်ပၼ်လၢႆၶႃႈၼေႃႈ။ လိၵ်ႈတႆးၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်းမႃးသွၼ်ၸွမ်းမၼ်း ၵူႈဝၼ်း ဝၼ်းလိတ်ႉဝၼ်းဢွတ်ႇၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယိၼ်းလီႁပ်ႉတွၼ်ႈ ၵူႈၵေႃႉၶႃႈၼေႃႈ။